ထမ်ႇမသွၼ်ၸႂ် 10 ၶေႃႈ တွၼ်ႈတႃႇတေမႃးၸႂ်ႉတိုဝ်း ၼႂ်းၽဝႁဝ်း သမ်ႉပေႃးတေမီးၵႃႈၶၼ်လႄႈ မီးတၢင်းၵတ်းယဵၼ်။ ထမ်ႇမ 10 ၶေႃႈၼႆႉ သင်ၸိူဝ်ႉဝႃႈႁဝ်းၶႃႈမႃးဢဝ်ၸႂ်ႉတိုဝ်း မႃးဢဝ်သႂ်ႇၸႂ်ႁဝ်းဝႆႉ ပေႃးၼႆၸိုင်ၼႆ တေႁဵတ်းႁႂ်ႈၸႂ်ႁဝ်းၼႆႉ ၵတ်းယဵၼ် လႄႈ တေႁဵတ်းႁႂ်ႈၸႂ်ႁဝ်းၼႆႉ မီးတၢင်းသိူဝ်းၼမ်မႃးလိူဝ်သေၵဝ်ႇ။ ၼိုင်ႈ၊ လွင်ႈတၢင်းသိူဝ်း မၼ်းဢမ်ႇလႆႈယူႇတီႈလွင်ႈတဵမ်ထူၼ်ႈ၊ မၼ်းယူႇတီႈလွင်ႈဢၼ်ႁဝ်းမေႃႁၢၼ်ႉၸႂ် မေႃပဵင်းပေႃးၵႃႈႁိုဝ်ၼၼ်ႉၵူၺ်း။ သွင်၊ ၶၢဝ်းယၢမ်းတႃႇႁဝ်းၶႃႈ တေယူႇၼႂ်းမိူင်းၵူၼ်း တေလႆႈသိုပ်ႇသၢႆၸႂ်ၵႂႃႇ တေမီးၸၢတ်ႈပၢၼ်ၵႂႃႇၼႆႉ မၼ်းဢေႇမၢင်မႃး ၵူႈဝၼ်းၵူႈဝၼ်းၶႃႈယဝ်ႉ။ သၢမ်၊ ႁဝ်းၶႃႈလီႁူႉဝႆႉဝႃႈ ၵူၼ်းႁဝ်းၼႆႉ မီးမိူဝ်ႈထူပ်းၵၼ်ၵေႃႈ တိုၼ်းတေမီးဝၼ်း တေလႆႈၽၢတ်ႇယၢၼ်ၵၼ်ယူႇၵူၺ်း။ ၵွပ်ႈၼၼ် ၼႆႉပဵၼ်လွင်ႈထမ်ႇမတႃႇၵူၺ်း၊ ႁဝ်းၶႃႈထုၵ်ႇလီဢဝ်သႂ်ႇၸႂ်ဝႆႉၶႃႈဢေႃႈ။ သီႇ၊ ႁဝ်းၶႃႈယႃႇပေၶႂ်ႈၵႂႃႇၵုမ်းၵမ် ၸၢတ်ႈပၢၼ်ၵူၼ်းသေၵေႃႉၵေႃႉ ဢမ်ႇၼၼ် ၽူႈလႂ်ၽႂ်သေဢမ်ႇဝႃႈ။ ၵူၼ်းႁဝ်းၵူႈၵေႃႉၼႆႉ ၽႂ်ၽႂ်ၵေႃႈယဝ်ႉ ၶႂ်ႈယူႇလွတ်ႈလွတ်ႈလႅဝ်းလႅဝ်း ၶႂ်ႈယူႇလွတ်ႈလႅဝ်းတူဝ် လွတ်ႈလႅဝ်းၸႂ် ႁင်းၽႂ်ႁင်းမၼ်းၵူႈၵေႃႉၼၼ်ႉၶႃႈယဝ်ႉ။ ႁႃႈ၊ ဢမ်ႇဝႃႈၽႂ်ၶႂ်ႈမႃးသမ်ႇမႅၼ်ႈၼႄ ၶႂ်ႈမႃးၸႂႃႇၼႄႁဝ်းၵႃႈႁိုဝ်ၵေႃႈယဝ်ႉ ႁဝ်းၶႃႈယႃႇပေၵႂႃႇၶီႈၵႄႉမႅၼ်ႈ ႁဝ်းၶႃႈယႃႇပေၵႂႃႇသႄႉၼႄးမႅၼ်ႈလႃးလႃး။ သင်ၸိူဝ်ႉဝႃႈႁဝ်းၶႃႈႁဵတ်းမႅၼ်ႈၺႃးၸိူင်ႉၼၼ် ပေႃးၼႆၸိုင်ၼႆ မိူၼ်ၵၼ်တင်းႁဝ်းဢဝ်ယုၵ်ႉယၵ်ႉတင်းၼွင်ၼၼ်ႉ မႃးဢုတ်းသႂ်ႇတီႈၼႂ်းမၢၵ်ႇႁူဝ်ၸႂ်ႁဝ်းၵႃႈၼၼ်ႉၵူၺ်း။